မႂ်ႇသုင်ၶႃႈ။ မႂ်ႇသုင် ၽူႈၸဝ်ႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ ထွမ်ႇလႆႈသဵင်ၵမ်းၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵူတ်းသျႄးၶႃႈ၊ ပေႃးၵူတ်းသျႄး တၢင်ႇၵႆၶိုၼ်ႈမႃးၶႃႈ ၵႃႈၼႆႉ။ ယွၼ်းႁႂ်ႈ ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉၵူႈၵေႃႉၶႃႈ တီႈၶဝ်ႈမႃးထွမ်ႇလၢႆးၵၢၼ် လွင်ႈမၢႆၸၢၵ်ႈလၢတ်ႈ ၶႅၼ်းတေႃႈၵူတ်းသျႄးပၼ် ၼိုင်ႈၵေႃႉၼိုင်ႈသျႄးၶႃႈ။ ၵူတ်းသျႄးပၼ် ၼိုင်ႈၵေႃႉၼိုင်ႈသျႄး။ ပေႃးၵူတ်းသျႄး တၢင်ႇၵႆသဵင်ၵေႃႈၶိုၼ်ႈၼႃႇ၊ မိူဝ်ႈလဵဝ်ၼႆႉ သဵင်ပႆႇၶိုၼ်ႈတီႈၼႆႈ တီႈၶိူင်ႈၼႆႉၶႃႈ။ ၵူတ်းသျႄးၶႃႈ ၵူတ်းသျႄးၶႃႈ။ မႂ်ႇသုင်ၶႃႈ။ ပေႃးႁဝ်းဢဝ်ၵႂၢမ်းၵပ်းထုၵ်ႇ မႃးလၢတ်ႈၵၼ်တဵမ်ၸဝ်ႉၵေႃႈ မိူၼ်ၼင်ႇဝႃႈ ၵိၼ်ၶဝ်ႈၵမ်းလဵဝ်ၵေႃႈ မၼ်းဢမ်ႇဢိမ်ႇၼႃႇ မၼ်းဢမ်ႇဢိမ်ႇ။ ဢၢၼ်ႇလိၵ်ႈပပ်ႉလဵဝ် မၼ်းပဵၼ်ၵူၼ်းလၵ်းလႅမ်လႆႈ။ လႆႈယိၼ်းပွၵ်ႈလဵဝ် မၼ်းတွင်းလႆႈ။ လူင်းဢလၢင်းပွၵ်ႈလဵဝ် မၼ်းပဵၼ်သထေးလႆႈ။ လူမ်ႉလုၵ်ႉ မိူၼ်ၵူၼ်းၽိုၵ်းလႅၼ်ႈၼႃႇ မိူၼ်ၵူၼ်းၽိုၵ်းလႅၼ်ႈ။ မိူဝ်ႈၼႆႉၵေႃႈ သြႃႇမိူင်းလီ ဢဝ်တူဝ်ၼပ်ႉမႃးပၼ် ထႅင်ႈသီႇၵူႈ။ ၵူႈထီႉၼိုင်ႈ 626၊ ၵူႈထီႉသွင် 969၊ ၵူႈထီႉသၢမ် 424၊ ၵူႈထီႉသီႇ 656။ ဢဝ်မႃးပၼ် ဢၼ်ၼႆႉ ဢမ်ႇလူဝ်ႇၶၢႆႉတီႈၶႃႈၼႃႇ။ သိုဝ်ႉႁႂ်ႈမိူၼ်ၼႆ ပဵၼ်တူဝ်ၼပ်ႉဢၼ်လီ ၸႂ်ႉၼႂ်းမၢႆၸၢၵ်ႈလၢတ်ႈ ႁႃငိုၼ်းငၢႆႈၶႃႈ၊ ႁႃငိုၼ်းလႆႈငၢႆႈ။ မႃးယဝ်ႉၶႃႈ၊ တိုၵ်ႉမႃးတေႃႈလဵဝ်ၼႆႉၶႃႈ။ 969၊ ၵူႈထီႉသၢမ် 424၊ ၵူႈထီႉသီႇ 656။ ဢဝ်မႃးပၼ် ဢၼ်ၼႆႉ ဢမ်ႇလူဝ်ႇၶၢႆႉတီႈၶႃႈၼႃႇ။ သိုဝ်ႉႁႂ်ႈမိူၼ်ၼႆ ပဵၼ်တူဝ်ၼပ်ႉဢၼ်လီ ၸႂ်ႉၼႂ်းမၢႆၸၢၵ်ႈလၢတ်ႈ။ မၢႆၸၢၵ်ႈလၢတ်ႈ ဢၼ်ၼႆႉမႃးပၼ်မိူဝ်ႈၼႆႉ တေပဵၼ် ႁႂ်ႈၵူၼ်းဢၼ်ၶႂ်ႈမီးငိုၼ်းၶဝ် လႆႈၵႂႃႇသိုဝ်ႉၸႂ်ႉ ဢမ်ႇလူဝ်ႇၶၢႆႉတီႈၼႃႇ၊ ဢမ်ႇလူဝ်ႇၶၢႆႉတီႈ။ ပေႃးၶၢႆႉ မၼ်းဢထိပ်ႉပႄႇၼႆႉပိူင် ပေႃးထၢႆႇထွတ်ႈသူတ်းယူႇ ทำอะไรนะ ปอถ่ายทอดสดอยู่เนี่ย เดี๋ยวก็ฉัน เดี๋ยวก็ฉัน เดี๋ยวถ่ายโชว์แล้วก็ฉัน တူဝ်ၼပ်ႉဢၼ်ပေႃႈသြႃႇမိူင်းလီ ဢဝ်မႃးပၼ်မိူဝ်ႈၼႆႉ ယႃႇပေၶၢႆႉတီႈၼႃႇ၊ ယႃႇပေၶၢႆႉတီႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶၢႆႉတီႈၼႆ ဢထိပ်ႉပႄႇ တေလႅၵ်ႈၵႂႃႇၵမ်းလဵဝ်၊ ယႃႇပေၶၢႆႉတီႈ။ မိူၼ်ၸိူင်ႉၼင်ႇ သိုဝ်ႉ 626 ၼႆၵေႃႈ ႁႂ်ႈပဵၼ် 626 ၶိုၼ်း၊ 969 ၼႆၵေႃႈ ႁႂ်ႈပဵၼ် 969 ၶိုၼ်း၊ 424 ၼႆၵေႃႈ ႁႂ်ႈပဵၼ် 424 ၶိုၼ်း၊ 656 ၼႆၵေႃႈ ႁႂ်ႈမၼ်းပဵၼ် 656 ၶိုၼ်း၊ ယႃႇပေၶၢႆႉတီႈ။ ပေႃးဝႃႈ သူၸဝ်ႈၶၢႆႉတီႈ 662 266 ၼႆ ဢထိပ်ႉပႄႇၼႆႉ ပိူင်ႈၵႂႃႇၵမ်းလဵဝ်။ ပေႃးဝႃႈ သိုဝ်ႉ 699 996 ၼႆၵေႃႈ ဢထိပ်ႉပႄႇတေၵႂႃႇထႅင်ႈမဵဝ်းဢႃႈ။ ပေႃးဝႃႈသိုဝ်ႉ 244 442 ပေႃးၸိူင်ႉၼႆၵေႃႈ ၵႂၢမ်းမၢႆမၼ်း လႅၵ်ႈလၢႆႈၵႂႃႇၵမ်းလဵဝ်။ ပေႃးၵႂႃႇသိုဝ်ႉ 665 566 ဢမ်ႇၼၼ်ၵေႃႈ ၵႂႃႇသိုဝ်ႉ 655 ပၼ်ၼႆၵေႃႈ တေလႅၵ်ႈလၢႆႈၵႂႃႇ ဢထိပ်ႉပႄႇတေလႅၵ်ႈၵႂႃႇၵမ်းလဵဝ်ၶႃႈ။ ဢထိပ်ႉပႄႇမၼ်းလႅၵ်ႈၵမ်းလဵဝ်။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၵႂႃႇသိုဝ်ႉမိူၼ်ၸိူင်ႉ ပေႃႈသြႃႇမိူင်းလီလၢတ်ႈတႄႉ မၼ်းတေလႆႈႁပ်ႉၽွၼ်းလီမၼ်း ပဵၼ်ၵၢၼ်ငိုၼ်းႁႃႉ။ ၵၼ်ႇတေႃးၶႃႈၼေႃႈ ပေႃးဝႃႈ မီးပီႈၼွင်ႉမႃးၶၢႆၶဝ်ႈၶႄႇၼႃႇ လုင်းသြႃႇသမ်ႉၵျိူၵ်ႈၵိၼ်ၶဝ်ႈၶႄႇ ၼႅတ်ႈၵႂႃႇသိုဝ်ႉၵမ်းၼႆႉ ၶဝ်ႈၶႄႇ။ ပေႃးဢမ်ႇသိုဝ်ႉဝႆႉၵေႃႈ ဢမ်ႇလႆႈၵိၼ်ဢႃႈ ပိူၼ်ႈတေမႃးၶၢႆၵေႃႈ ပူၼ်ႉၵႂႃႇႁႂ်ႈၼႆႉ။ မိူဝ်ႈၵႆႈ ဢၼ်တီႈပေႃႈသြႃႇမိူင်းလီ ဢဝ်မႃးပၼ်တူဝ်ၼပ်ႉ မၢႆၸၢၵ်ႈလၢတ်ႈလီ ႁႃငိုၼ်းငၢႆႈ။ ပေႃးဝႃႈ မၢႆၸၢၵ်ႈလၢတ်ႈ ဢၼ်ႁဝ်းသိုဝ်ႉ ႁဝ်းတေၶႂ်ႈပဵၼ်ၵူၼ်းမီးငိုၼ်း ပေႃးၼႆၵေႃႈ ၵႂႃႇသိုဝ်ႉၸိူင်ႉၼႆၶႃႈ။ 626 ၼႃႇ 626 ယႃႇပေၶၢႆႉတီႈၼႃႇ။ ပေႃးၵႂႃႇသိုဝ်ႉ ပေႃးပဵၼ် 662 ပေႃးပဵၼ် 266 ၼႆၵေႃႈ ဢထိပ်ႉပႄႇတေပိုင်ႈၵႂႃႇထႅင်ႈမဵဝ်းၶႃႈ။ ပေႃးဝႃႈ 626 ၼႆတႄႉ ၽွၼ်းလီမၼ်းတေပၼ် မိူၼ်ၼင်ႇလုင်းသြႃႇမႃးတၢင်ႇလၢတ်ႈ ပေႃႈမႄႈပီႈၼွင်ႉၶဝ် ဢဝ်ၸႂ်ႉတိုဝ်းလႆႈ တေပဵၼ်ၵူၼ်းၵႃႉၶၢႆလီ ၶၢႆၶူဝ်းၶၢႆၶွင်ၵေႃႈၶၢႆလီ လၢတ်ႈသင်ၵေႃႈပဵၼ်ငိုၼ်းပဵၼ်ၶမ်း။ ဢၼ်ၼႆႉပဵၼ် 626 ၶႃႈၼေႃႈ။ ၵွပ်ႈပိူဝ်ႈဝႃႈ တူဝ်ႁူၵ်း ပၼ်တၢင်းလၵ်းလႅမ် မီးပိင်ႇၺႃႇ လွင်ႈပၢႆးမွၼ်း။ တူဝ်ႁူၵ်းၼႆႉ ပဵၼ်တူဝ်ငိုၼ်းၼႃႇ ယဝ်ႉၵေႃႈမီးပိင်ႇၺႃႇ ပဵၼ်ၵူၼ်းမီးဢၼုပိင်ႇၺႃႇ ပၢႆးမွၼ်း ၵူႈမဵဝ်းမဵဝ်းၼၼ်ႉ ပဵၼ်တူဝ်ႁူၵ်း။ တူဝ်ႁူၵ်းပဵၼ်တူဝ်ငိုၼ်း ပဵၼ်တူဝ်ငိုၼ်းဢၼ်လႆႈယိပ်းငိုၼ်းတႄႉတႄႉၼႃႇ လႆႈယိပ်း လႆႈၼပ်ႉ လႆႈဢၢၼ်ႇ ၼႆႉပဵၼ်တူဝ်ႁူၵ်းၶႃႈ။ ၵမ်းၼႆႉ ပေႃးမႃးယူႇၸွမ်း 6226 ၼႆႉ ပဵၼ်ဝႃႈ တၢင်းလၢတ်ႈတၢင်းၸႃလီ မေႃဢုပ်ႇမေႃလၢတ်ႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇပိူၼ်ႈ မေႃၶဝ်ႈဢွၵ်ႇပိူၼ်ႈ မေႃၵပ်းသိုပ်ႇၵူၼ်းတင်းၼမ် မေႃလၢတ်ႈတေႃႇၵူၼ်းတင်းၼမ်။ ၵွပ်ႈပိူဝ်ႈၵၢၼ်မေႃလၢတ်ႈမေႃၸႃ မေႃဢုပ်ႇ မေႃၵပ်းသိုပ်ႇၵူၼ်းၵူႈသႅၼ်းသႅၼ်း လုၵ်ႈဢွၼ်ႇၵပ်းသိုပ်ႇၸိူင်ႉႁိုဝ် ၵူၼ်းလူင်ၵပ်းသိုပ်ႇၸိူင်ႉႁိုဝ် ၵူၼ်းထဝ်ႈၵပ်းသိုပ်ႇၸိူင်ႉႁိုဝ် မေႃၵပ်းသိုပ်ႇပိူၼ်ႈၵူႈသႅၼ်းသႅၼ်း လၢတ်ႈတေႃႇၵူၼ်းၼႂ်းႁိူၼ်းၵေႃႈမေႃ လၢတ်ႈတေႃႇၵူၼ်းၼွၵ်ႈႁိူၼ်းၵေႃႈမေႃ လၢတ်ႈတေႃႇလုၵ်ႈၵႃႉ လုၵ်ႈၵႃႉၵေႃႈၸပ်းၸႂ် လၢတ်ႈတေႃႇပိူၼ်ႈ ပိူၼ်ႈၵေႃႈၸပ်းၸႂ်။ ၵွပ်ႈပိူဝ်ႈတၢင်းလၢတ်ႈတၢင်းၸႃၸဝ်ႈၵဝ်ႇလီ မေႃလၢတ်ႈ မေႃၸႃ မေႃဢုပ်ႇ မေႃၵပ်းသိုပ်ႇ ၵူႈတီႈတီႈ ၵူႈတၢင်းတၢင်း ၵူႈပၢႆးပၢႆး ၵူႈလွင်ႈလွင်ႈ ၵူၼ်းၵူႈသႅၼ်းသႅၼ်းလႄႈ ၸင်ႇဝႃႈ 62 ၼႆႉ ပဵၼ်လိၼ်ႉၶမ်းၼႆၶႃႈ။ ပိူၼ်ႈႁွင်ႉဝႃႈလိၼ်ႉၶမ်း။ ပေႃးပဵၼ် 626 ပေႃးၼႆ ပဵၼ်မႄႈၵႃႉ ပဵၼ်ပေႃႈၵႃႉ မိုဝ်းၶမ်း ပဵၼ်ပေႃႈၵႃႉ မႄႈၵႃႉ လိၼ်ႉၶမ်း ၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ်မႃးလၢတ်ႈပၼ်ႁႂ်ႈဝႃႈ 626 ၼႆႉ ပုၼ်ႈတႃႇႁႃငိုၼ်း ပေႃးႁဝ်းပဵၼ်ၵူၼ်းၵႃႉၵူၼ်းၶၢႆ ပေႃးႁဝ်းပဵၼ်ၵူၼ်းၵပ်းသိုပ်ႇ ႁႂ်ႈလႆႈငိုၼ်းမႃး ႁႂ်ႈငိုၼ်းပိူၼ်ႈမႃးပဵၼ်ငိုၼ်းႁဝ်း ႁႂ်ႈငိုၼ်းၼႂ်းထူင်ပိူၼ်ႈမႃးယူႇၼႂ်းထူင်ႁဝ်း ႁႂ်ႈငိုၼ်းၼႂ်းထူင်ပိူၼ်ႈမႃးယူႇၼႂ်းထူင်ႁဝ်းလႆႈ ႁဝ်းလူဝ်ႇမီး 626 ၶႃႈ။ ၼႂ်းၵမ်ႇၽႃႇၼႆႉ ငိုၼ်းဢၼ်ဝႃႈၼၼ်ႉ မၼ်းၵေႃႈလႅၵ်ႈလၢႆႈ ၶၢႆႉၵႂႃႇ ၸူးၵေႃႉၼိုင်ႈယဝ်ႉၵေႃႉၼိုင်ႈ ၵူႈဝၼ်းၵူႈဝၼ်း မၼ်းဢမ်ႇယူႇတီႈၵေႃႉလဵဝ် မၼ်းတေလႅၵ်ႈလၢႆႈၶၢႆႉၵႂႃႇၶဝ်ႈ ထူင်ငိုၼ်းၵေႃႉၼိုင်ႈယဝ်ႉၵေႃႉၼိုင်ႈၼႃႇ မၼ်းတေလႅၵ်ႈလၢႆႈၶၢႆႉၵႂႃႇၸူးၵေႃႉၼိုင်ႈယဝ်ႉၵေႃႉၼိုင်ႈ ႁဵတ်းၼႆယူႇၵူႈဝၼ်း။ ၵွပ်ႈပိူဝ်ႈမၼ်းပဵၼ်ငိုၼ်း ငိုၼ်းၼႆႉမၼ်းယူႇၸွမ်းၽႂ်ၵေႃႉလႂ်ၵေႃႉၼိုင်ႈတႃႇသေႇၶႃႈ မၼ်းတေလႅၵ်ႈလၢႆႈၶၢႆႉၵႂႃႇ ၵေႃႉၼိုင်ႈယဝ်ႉၵေႃႉၼိုင်ႈ ႁဵတ်းၼႆယူႇၵူႈဝၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းတေဢဝ်လၢႆးလႂ်ႁႂ်ႈမၼ်းမႃးယူႇၼႂ်းထူင်ႁဝ်း ၼႂ်းထူင်ႁဝ်းလႆႈ လႄႈ ႁဝ်းၵေႃႈလူဝ်ႇမီးလၢႆးမၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ်တူဝ်ၼပ်ႉ 626 မႃးပၼ်ၶႃႈ ပဵၼ်တူဝ်ၼပ်ႉ ၵႃႉၶၢႆလီ မိုဝ်းၵေႃႈပဵၼ်ၶမ်း သူပ်းၵေႃႈပဵၼ်ၶမ်းၶႃႈ။ ဢၼ်ယိင်းတႆးဢွၼ်ႇၼႆႉၼေႃႈ 0998945246 26 ၼႆႉလီၶႃႈဢေႃႈ။ 426 ၵေႃႈလီၶႃႈၼႃႇ လီၶႃႈဢေႃႈ လီၶႃႈဢေႃႈ ၸႂ်ႉလႆႈၶႃႈ။ ၵမ်းၼႆႉသမ်ႉ မႃးထိုင်တူဝ်ၼပ်ႉထႅင်ႈၵူႈၶႃႈ။ တူဝ်ၼပ်ႉထႅင်ႈၵူႈတႄႉ 969 ၼႆၶႃႈ။ 969 ၼႆႉ ဢထိပ်ႉပႄႇမၼ်းဢမ်ႇမိူၼ်ၵၼ်တင်း 626 ၶႃႈ။ တီႈပွင်ႇမၼ်း ၵႂၢမ်းမၢႆမၼ်း 969 ၼႆႉ ပဵၼ်ၵူၼ်းဢၼ် ၸႂ်လီ ပဵၼ်ၵူၼ်း ပိူၼ်ႈႁွင်ႉဝႃႈ ဢႃႇရူမ်ႇလီၼႃႇၶႃႈ ဢႃႇရူမ်ႇလီ။ ဢႃႇရူမ်ႇလီၼႆႉ မၼ်းပွင်ႇဝႃႈၸႂ်လီၼႃႇ ပဵၼ်ၵူၼ်းဢႃႇရူမ်ႇလီ။ ပေႃးႁဝ်းတေလၢတ်ႈၼႄ ဢထိပ်ႉပႄႇၵေႃႈ ၵႂၢမ်းတႆးႁဝ်းတေပွင်ႇဝႃႈ ၵူၼ်းဢၼ် မီးတၢင်းသိူဝ်းၸႂ်ၼႆၶႃႈၼေႃႈ။ ၵူၼ်းမီးတၢင်းသိူဝ်းၸႂ် 969 ၼႆႉၼႃႇ ၵူၼ်းဢၼ်မီးတၢင်းသိူဝ်းၸႂ် မၼ်းဢမ်ႇသဝ်ႈဢမ်ႇမွင် မၼ်းဢမ်ႇဝူၼ်ႉတၢင်းတုၵ်ႉၶၸႂ်ၼႃႇ။ သင်ဝႃႈၺႃးလွင်ႈ ဢၼ်ဢမ်ႇမဵဝ်းမႅၼ်ႈၸႂ် ဢမ်ႇထုၵ်ႇၸႂ်ၵေႃႈ ၶဝ်တေလႅၵ်ႈလၢႆႈ ငဝ်းလၢႆးဢၼ်ႁူပ်ႉၺႃးလွင်ႈတုၵ်ႉၶၸႂ်ၼၼ်ႉ ႁႂ်ႈလႆႈၶိုၼ်းပဵၼ်လွင်ႈတၢင်းၵျေႃႇသိူဝ်းၸႂ်။ ၶဝ်တေလႅၵ်ႈလၢႆႈငဝ်းလၢႆး သုၵ်ႉသၵ်ႉပဵၼ်လွင်ႈလီ၊ လွင်ႈၶီငဝ်ပဵၼ်လွင်ႈသိူဝ်းၵျေႃႇ၊ လွင်ႈၸႂ်လဵၵ်ႉပဵၼ်လွင်ႈၸႂ်လီ၊ လွင်ႈၸႂ်လဵၵ်ႉပဵၼ်လွင်ႈၸႂ်ယႂ်ႇ၊ လွင်ႈၸႂ်တုၵ်ႉၶပဵၼ်မႃးလွင်ႈတၢင်းၵျေႃႇသိူဝ်းၸႂ်ၶႃႈ။ ၼႆႉပဵၼ် 969။ ၵူၼ်းဢၼ်မီး 969 ၼႆႉ တူဝ်ၶဝ်ၵေႃႈ တူၺ်းၶိုၼ်းတႃႇသေႇ၊ ယဝ်ႉၵေႃႈ တႃႇပိူၼ်ႈတေတူၺ်းၶဝ်ၵေႃႈ ၶဝ်လုမ်းလႃးတူဝ်ၶဝ်တႃႇသေႇ၊ တႃႇတူဝ်ၶဝ်တေမီးတၢင်းသိူဝ်းၸႂ် ၶဝ်ၵေႃႈ ပူၵ်းပွင်ဝႆႉတႃႇသေႇ၊ ၶဝ်ပူၵ်းပွင်လွင်ႈပၢႆးၸႂ် လႄႈ လွင်ႈယူႇသဝ်း လွင်ႈၼုင်ႈဝႆ လွင်ႈၵႂႃႇပႆ လွင်ႈၵိၼ်ယမ်ႉ လွင်ႈၸႂ် ၼႃႇ လွင်ႈၸႂ် လွင်ႈထၢတ်ႈၸႂ် လွင်ႈႁႅင်းၸႂ် လွင်ႈ ပိူၼ်ႈႁွင်ႉဝႃႈ ဢႃႇရူမ်ႇၼႆႉၼႃႇ ဢႃႇရူမ်ႇၼႆႉ ၵႂၢမ်းထႆးဝႃႈ ဢႃႇရူမ်ႇ။ ၵေႃႈဝႃႈ တႆးႁဝ်းၵေႃႈတေဝႃႈ ၸႂ်သိူဝ်းၼႆႉၵၼ်ၼေႃႈ၊ ဝႃႈၸိူင်ႉၼၼ်ၼႃႇ ၵႂၢမ်းတႆးႁဝ်းတႄႉ ပဵၼ်ၵူၼ်းမီးၸႂ်မူၼ်ႈၸႂ်သိူဝ်းဝႆႉၼႆၵႃႈၼႃႇ။ ပေႃးႁၼ်မိူဝ်ႈလႂ်ၵေႃႈ မၼ်းပဵၼ်ၵူၼ်းဢၼ်မီးလွင်ႈၸႂ်မူၼ်ႈၸႂ်သိူဝ်း၊ တူဝ်မၼ်းၵေႃႈ လွတ်ႈလႅဝ်းဝႆႉတႃႇသေႇ ႁဵတ်းၼႆ မၼ်းသုၵ်ႉသၵ်ႉ။ ၼႃႇ။ ဢၼ်ပဵၼ်ၵူၼ်းမေႃတူၺ်းၶိုၼ်းတူဝ်ၵဝ်ႇ လႄႈ မေႃတူၺ်းၵူၼ်းႁိမ်းႁွမ်း လႄႈ လုမ်းလႃးတူဝ်ၵဝ်ႇလႆႈ လွင်ႈၸႂ်ၵေႃႈယဝ်ႉ လွင်ႈတူဝ်ၵေႃႈယဝ်ႉ လွင်ႈၵိၼ်ယမ်ႉၵေႃႈယဝ်ႉ ၼႆႉမေႃၶိုၼ်းလုမ်းလႃးၶိုၼ်းၼႃႇ 969 ၼႆႉၼႃႇ။ ႁဵတ်းၼၼ်လႄႈ ပဵၼ်ၵူၼ်းမီးငိုၼ်း။ ၵွပ်ႈဝႃႈ ၼႂ်းလေႃးၵၼႆႉ ၵူၼ်းၵေႃႉလႂ်မီးတၢင်းၵျေႃႇၸႂ်သိူဝ်းၸႂ် ၵူၼ်းၵေႃႉၼၼ်ႉပဵၼ်ၵူၼ်းမီး။ ၵူၼ်းၵေႃႉလႂ်လၢတ်ႈလွင်ႈလီ ၵူၼ်းၵေႃႉၼၼ်ႉပဵၼ်ၵူၼ်းမီး။ ၵူၼ်းၵေႃႉလႂ်ၵႆႉဢုပ်ႇၵႆႉလၢတ်ႈ လွင်ႈသထေး လွင်ႈမီးငိုၼ်း လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈယိူင်းဢၢၼ်းၶႅမ်ႉၶႅမ်ႉ ၵူၼ်းၵေႃႉၼၼ်ႉ မၼ်းပဵၼ်ၽူႈပူၵ်းပွင် တၢင်းၶိုၼ်ႈယႂ်ႇလႄႈ တေပဵၼ်ၵူၼ်းမီးငိုၼ်း။ ပေႃးဝႃႈ ၵူၼ်းၵေႃႉလႂ် လၢတ်ႈထိုင်ၸိုဝ်ႈပိူၼ်ႈ ၵူၼ်းၵေႃႉလႂ်သႄႉပိူၼ်ႈ ၼႄးပိူၼ်ႈ ၵူၼ်းၵေႃႉလႂ်ပဵၼ်ၵူၼ်းၸႂ်ၵႅပ်ႈ ဢမ်ႇၼႃႇလူဝ်ႇပိူၼ်ႈ လႄႈ ၵျိူၵ်ႈၶီႇၼဵၵ်းတဵၵ်းတဵင်ပိူၼ်ႈ ၵူၼ်းၵေႃႉလႂ်ၸႂ်ၵူတ်ႉ ၵူၼ်းၵေႃႉလႂ် လၢတ်ႈဝႃႈ ၵၢမ်ႇႁၢႆႉၼႃႇ ၵၢၼ်ၵေႃႈဢမ်ႇလီ ပေႃႈလဵင်ႉၵေႃႈဢမ်ႇလီ မႄႈလဵင်ႉၵေႃႈဢမ်ႇလီ ငိုၼ်းၵေႃႈဢမ်ႇမီး ၵူၼ်းၵေႃႉလႂ်လၢတ်ႈဝႃႈ ၵၢမ်ႇႁၢႆႉ ၵၢမ်ႇဢမ်ႇလီ ၸူဝ်ႈဢမ်ႇလီ ၸိူဝ်းၼၼ်ႉ ၵူၼ်းၵေႃႉၼႆႉ ၶဝ်ဢမ်ႇမီးတၢင်းၶိုၼ်ႈယႂ်ႇလႆႈသေပွၵ်ႈ။ ၵွပ်ႈပိူဝ်ႈဝႃႈ ၶဝ်ၵႆႉလၢတ်ႈ လွင်ႈဢမ်ႇလီလႄႈ ၽီဢမ်ႇလီၵေႃႈ ယူႇၸွမ်းၶဝ်။ ပေႃးလၢတ်ႈလွင်ႈလီ ဢၼ်လီၵေႃႈတေမႃး၊ ပေႃးလၢတ်ႈဢၼ်ႁၢႆႉ ဢၼ်ႁၢႆႉၵေႃႈတေမႃး။ လၢတ်ႈလွင်ႈလီၵေႃႈ လွင်ႈလီမႃး၊ လၢတ်ႈလွင်ႈႁၢႆႉၵေႃႈ လွင်ႈႁၢႆႉမႃး။ ပေႃးလၢတ်ႈထိုင်ၸိုဝ်ႈၽီ ၽီၵေႃႈမႃးယူႇၸမ်၊ ပေႃးလၢတ်ႈထိုင်ၸိုဝ်ႈၽဵတ်ႇ ၽဵတ်ႇၵေႃႈမႃးယူႇၸမ်၊ ပေႃးလၢတ်ႈထိုင်ၸိုဝ်ႈၽိူဝ်ႉ ၽိူဝ်ႉၵေႃႈမႃးယူႇၸမ်။ ပေႃးလၢတ်ႈလွင်ႈလႂ်ၵေႃႈၼၼ်ႉ လွင်ႈၼၼ်ႉတေမႃးယူႇၸမ်ၶဝ်။ ဢမ်ႇႁၼ်တူဝ်ၵၼ်သေတႃႉၵေႃႈ ၵွပ်ႈပိူဝ်ႈႁွင်ႉႁႃၶဝ်လႄႈ ၶဝ်ၵေႃႈမႃးယူႇၸွမ်းၼႃႇ။ ၵွပ်ႈပိူဝ်ႈၼၼ် သူပ်းၵိၼ်ၽိတ်းၵိၼ်ၵိူဝ် သူၸဝ်ႈတေလၢတ်ႈၸိူင်ႉႁိုဝ်ၵေႃႈ မၼ်းပဵၼ်ၵမ်သူၸဝ်ႈ မၼ်းပဵၼ်ဝူတ်ႈသူၸဝ်ႈ။ ၶႂ်ႈလၢတ်ႈၸိူင်ႉႁိုဝ်ၵေႃႈလၢတ်ႈ ဝူတ်ႈၽႂ်ဝူတ်ႈမၼ်း၊ ၽႂ်လႂ်ႁဵတ်းၵေႃႈမၼ်းၶၢမ်ႇ ၵၢမ်ႇၽႂ်ၵၢမ်ႇမၼ်း ႁဵတ်းမႃးဢမ်ႇမိူၼ်ၵၼ် မိူဝ်ႈလဵဝ်ၵေႃႈႁဵတ်းဢမ်ႇမိူၼ်ၵၼ် ၵေႃႈၺႃးၵေႃႈၺႃးဢမ်ႇမိူၼ်ၵၼ် လႆႈၵေႃႈလႆႈဢမ်ႇမိူၼ်ၵၼ်။ မၼ်းမိူၼ်ၵမ်တႅမ်ႈၼႆႉ ၼိုင်ႈၵေႃႉမီးၵမ်တႅမ်ႈ လႄႈတင်းၸေႈ ၶႂ်ႈတႅမ်ႈၸိူင်ႉႁိုဝ်တႅမ်ႈၼႃႇ ၶႂ်ႈတႅမ်ႈၸိူင်ႉႁိုဝ်တႅမ်ႈ။ ၵမ်တႅမ်ႈၼႆႉ မၼ်းတေဢွၵ်ႇပၼ်တူဝ်လိၵ်ႈ ဢၼ်သူၸဝ်ႈတႅမ်ႈၼၼ်ႉၼႃႇ။ သူၸဝ်ႈတေတႅမ်ႈလွင်ႈႁၢႆႉၵေႃႈ ၵွပ်ႈပိူဝ်ႈမိုဝ်းသူၸဝ်ႈၶိတ်ႇပဵၼ်လွင်ႈႁၢႆႉလႄႈ မၼ်းၵေႃႈဢွၵ်ႇႁွႆးၵႂႃႇပဵၼ်ဢၼ်ႁၢႆႉလၢႆလၢႆ။ ပေႃးသူၸဝ်ႈတႅမ်ႈလွင်ႈလီ ပေႃးသူၸဝ်ႈတႅမ်ႈလွင်ႈလီ ၵမ်တႅမ်ႈတင်းၸေႈၼႆႉၵေႃႈ မၼ်းတေမီးဝႆႉႁွႆးမၼ်းဢၼ်လီ။ မၼ်းမိူၼ်ၵမ်တႅမ်ႈလႄႈတင်းၸေႈ ၼႆႉၸေႈ တင်းၸေႈတင်းၵမ်တႅမ်ႈ မၼ်းမီးတၢင်းၽိတ်း မၼ်းယူႇတီႈတူဝ်သူၵူၼ်းႁဝ်းၼၼ်ႉလႄႈ။ သူပ်းၵူၼ်းႁဝ်း မိုဝ်းၵူၼ်းႁဝ်း ၸႂ်ၵူၼ်းႁဝ်းၼႆႉ တေတႅမ်ႈၸိူင်ႉႁိုဝ်ဝႃႈၼၼ် ၵမ်တႅမ်ႈၼႆႉ မၼ်းမီးဢပျၢတ်ႈသင်၊ ၸေႈၼႆႉၵေႃႈ မၼ်းမီးဢပျၢတ်ႈသင်။ ၵူၺ်းၵႃႈ ၵူၼ်းႁဝ်းဢႃႈ တေတႅမ်ႈၸိူင်ႉႁိုဝ် မၼ်းယူႇတီႈၵူၼ်းႁဝ်းတႅမ်ႈ။ ႁဝ်းယိပ်းၵမ်တႅမ်ႈဢဝ် ႁဝ်းတေတႅမ်ႈၸိူင်ႉႁိုဝ်ၵေႃႈ ယူႇတီႈၸႂ်ႁဝ်း ယူႇတီႈတၢင်းဝူၼ်ႉႁဝ်း ယူႇတီႈပၢႆးဝူၼ်ႉႁဝ်း ယူႇတီႈၺၢၼ်ႇပိင်ႇၺႃႇႁဝ်း ယူႇတီႈတၢင်းၸဵၼ်းၸႃးႁဝ်းႁေတႅမ်ႈ။ ၵမ်တႅမ်ႈၼႆႉ မၼ်းမိူၼ်ၼင်ႇတူဝ်ၼပ်ႉ မၢႆၸၢၵ်ႈလၢတ်ႈသူၸဝ်ႈၼၼ်ႉၼႃႇ။ မၢႆၸၢၵ်ႈလၢတ်ႈသူၸဝ်ႈၼႆႉ သိုဝ်ႉဢၼ်လီယဝ်ႉၼႃႇ သိုဝ်ႉဢၼ်လီယဝ်ႉ။ ပေႃးသူၸဝ်ႈၵႂႃႇႁႃပႃ ႁႃပူ ႁႃမူ ႁႃၵႆႇ ၵေႃႈၼၼ်ႉပဵၼ်ဝႃႇသၼႃႇသူၸဝ်ႈ။ သူၸဝ်ႈၵေႃႈတေလႆႈၵႆႇ လႆႈပူ လႆႈပႃၼမ်။ ၵူၺ်းၵႃႈ သူၸဝ်ႈၸႂ်ႉမၢႆၽူင်းလီ မၢႆၸၢၵ်ႈလၢတ်ႈလီယဝ်ႉ ပေႃးသူၸဝ်ႈၵႂႃႇႁႃငိုၼ်း ငိုၼ်းၵေႃႈတေလႆႈၼမ်။ မၼ်းယူႇတီႈသူၸဝ်ႈတေပႃးမၼ်းၵႂႃႇႁဵတ်းသင်ၼၼ်ႉၵူၺ်း ပေႃးဝႃႈၸႂ်ႉဢၼ်လီၼႃႇ။ တႅၵ်ႈၼိူင်း မိူၼ်ၼင်ႇၵမ်တႅမ်ႈလႄႈၸေႈ သူၸဝ်ႈတေတႅမ်ႈသင်ၵေႃႈ ယူႇတီႈၺၢၼ်ႇသူၸဝ်ႈ ယူႇတီႈၼမ်ႉၵတ်ႉသူၸဝ်ႈ ယူႇတီႈၺၢၼ်ႇပိင်ႇၺႃႇ ဢွၵ်းဢေႃသူၸဝ်ႈ တၢင်းၶတ်းၸႂ်သူၸဝ်ႈ တေယိူင်းဢၢၼ်းသူၸဝ်ႈ မီးသင်ၵေႃႈတႅမ်ႈၸိူင်ႉၼၼ်လႃႈ။ ၵမ်တႅမ်ႈလႄႈၸေႈ မၼ်းၵေႃႈၸွမ်းၸႂ်သူၸဝ်ႈလႆႈ ၼင်ႇၸႂ်သူၶႂ်ႈႁဵတ်း ၶႂ်ႈတႅမ်ႈၵူၺ်း။ မၢႆၽူင်း မၢႆၸၢၵ်ႈလၢတ်ႈ ဢၼ်ပဵၼ်ထၢတ်ႈငိုၼ်း ဢၼ်ႁဝ်းၶႃႈမႃးယိုၼ်ႈပၼ်သူၸဝ်ႈၸႂ်ႉ ၼႃႇ ဝႃႇသၼႃႇၸိူင်ႉႁိုဝ်ၵေႃႈ မၼ်းၵေႃႈတေပၼ်ႁႅင်းလွင်ႈၼၼ်ႉၶႃႈ ၼႃႇ။ ဝႃႇသၼႃႇၸိူင်ႉႁိုဝ်ၵေႃႈ တေပၼ်ႁႅင်းလွင်ႈၼၼ်ႉ ၼႃႇ။ မၼ်းတေယူႇတီႈဝႃႇသၼႃႇႁဝ်း။ မၢင်ၵေႃႉၼႆႉ တူဝ်ၼပ်ႉၶဝ်ၼႆႉပဵၼ် 9599 ၼႃႇ။ 9599 ၼႆႉ ပေႃးၵႂႃႇတူၺ်းၼႂ်းၵျၢမ်းမၼ်း ပိူၼ်ႈဝႃႈပဵၼ်ၵူၼ်းၵႆႉၵႂႃႇဝႆႈၽြႃး ၵႆႉႁႃၸဝ်ႈသြႃႇလူင် ပဵၼ်ၵူၼ်းၵျိူၵ်ႈ ဝႆႈၽြႃးပဵၼ်ၸဝ်ႈၼႃႇ ၶဝ်ႈၵျွင်းၶဝ်ႈၵၢၼ်ႇ ႁဵတ်းတၢင်းလီတႃႇသေႇၼႆ ၼႂ်းၸူဝ်ႈႁေႃးၼႃႇ။ ၵူၺ်းၵႃႈ မၢင်ၵေႃႉသမ်ႉ ၸႂ်ႉ 9599 ယဝ်ႉသမ်ႉ ပဵၼ်ၵူၼ်းလဵင်ႉမႃၼႃႇ။ မႃၼႆႉလဵင်ႉၼမ်ၼႃႇ မႃၼႆႉၵေႃႈပဵၼ်မႃၼႆႉ ၵဵပ်းမႃးလဵင်ႉတိၵ်းတိၵ်း မႃယူႇၸွမ်းၵွၼ်း ဢမ်ႇမီးၸဝ်ႈ ဢမ်ႇမီးသင်ၼႆၵေႃႈ ႁႃမႃးၵဵပ်းမႃးလဵင်ႉၼႃႇ။ ၵွပ်ႈပိူဝ်ႈ ပေႃးဝႃႈတူဝ်ၼပ်ႉၼႆႉ ပၼ်ဢၵျူဝ်းထၢတ်ႈႁႅင်းၼႃႇ ၸဝ်ႈၵဝ်ႇတေႁဵတ်းလွင်ႈသင်ၵေႃႈယဝ်ႉ မၼ်းတေလႆႈလွင်ႈၼၼ်ႉၼႃႇ။ တူဝ်ၼပ်ႉ 969 ၼႆႉ ပဵၼ်တူဝ်ၼပ်ႉ တူၺ်းၶႅမ်ႉလႅပ်ႈ လႄႈၵေႃႈ ၸႂ်ၵျေႃႇၸႂ်သိူဝ်း ယဝ်ႉၵေႃႈမီးငိုၼ်း ငိုၼ်းၼႆႉၸၢႆႇၵႂႃႇ ၵေႃႈႁႃမႃးတႅၼ်းၶိုၼ်း၊ ၸၢႆႇၵႂႃႇ ၶိုၼ်းႁႃမႃးဝႆႉၶိုၼ်း၊ ၸၢႆႇၵႂႃႇ ၶိုၼ်းႁႃမႃးဝႆႉၶိုၼ်း ႁဵတ်းၼႆ။ ၸၢႆႇၵေႃႈလႆႈၸၢႆႇလိူင်ႇ ငိုၼ်းၵေႃႈလႆႈလိူင်ႇ ၵွပ်ႈပိူဝ်ႈပဵၼ်ၵူၼ်းၵႆႉႁႃငိုၼ်း ၶတ်းၸႂ်ႁႃ ဢမ်ႇလၢႆးၼိုင်ႈၵေႃႈလၢႆးၼိုင်ႈ ဢမ်ႇတၢင်းၼိုင်ႈၵေႃႈတၢင်းၼိုင်ႈ မၼ်းပဵၼ်ၵူၼ်းႁႃငိုၼ်းလႅတ်း ႁႃငိုၼ်းၵႄႈ မၼ်းတိုၼ်းမီးၵိၼ်မီးၸႂ်ႉတႃႇသေႇ ၼႃႇ။ ၼႆႉ 969။ ၵမ်းၼႆႉ သိုပ်ႇၵႂႃႇထႅင်ႈ 424 ၼႃႇ။ 424 ၼႆႉ ပဵၼ်ၵူၼ်းမေႃလၢတ်ႈမေႃၸႃ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလီႁၵ်ႉ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၼႆႉပဵၼ် 424။ မဵတ်ႉတႃႇလီ ပေႃးလၢတ်ႈတေႃႇၽႂ်ၼႆ မေႃၼႃႇ ၶႅမ်ႉၼႃႇ ယဝ်ႉၵေႃႈလႆႈၽွၼ်းလီ ပိူၼ်ႈၵေႃႈလႆႈၽွၼ်းလီ ႁဝ်းၵေႃႈလႆႈၽွၼ်းလီ။ ၵွပ်ႈပိူဝ်ႈ 424 ၼႆႉ ပဵၼ်ၵူၼ်းမီးမဵတ်ႉတႃႇ ဢၸုၼ်းလီ ၵၢၼ်ငိုၼ်းၵေႃႈလီ ငိုၼ်းၶမ်းၵေႃႈလီ ၵႃႉၶၢႆၵေႃႈလီ ႁဵတ်းၸိူင်ႉၼၼ်လႄႈ 4 ပွင်ႇဝႃႈ မေႃလၢတ်ႈမေႃၸႃ 2 ပဵၼ်သဵၼ်ႈတၢင်းဢွၵ်ႇ မီးသဵၼ်ႈတၢင်း ယဝ်ႉၵေႃႈ မေႃလၢတ်ႈ မေႃဢုပ်ႇ မေႃၵပ်းသိုပ်ႇ မေႃၵႃႉၶၢႆ ၸင်ႇဝႃႈပဵၼ်ၵူၼ်းမီးငိုၼ်းၼႃႇ။ တူဝ် 2442 ၼႆႉၼႃႇ 424 ၼႆႉၶႃႈ ၽွၼ်းလီမၼ်း ၶႅမ်ႉတႄႉတႄႉ။ ၼႂ်းဢၼ်ပေႃႈသြႃႇဢဝ်မႃးပၼ်မိူဝ်ႈၼႆႉ 626 ၵေႃႈလီ 969 ၵေႃႈလီ 424 ၵေႃႈလီ 656 ၵေႃႈလီ ပေႃးမီးႁေၵူႈၼိုင်ႈ ပေႃးၼႆၵေႃႈ ၶႅမ်ႉၼႃႇယဝ်ႉ။ ၼႂ်းမၢႆၸၢၵ်ႈလၢတ်ႈႁဝ်း ပေႃးႁဝ်းမီးႁေၵူႈၵေႃႈ ၶႅမ်ႉၼႃႇယဝ်ႉ။ ၵူႈၼိုင်ႈ ဢၼ်လုင်းသြႃႇၼၢတ်ႈတႅၵ်ႈၼႄၼႆႉ သၢမ်တူဝ်ၼႆႉၶႃႈ၊ သၢမ်တူဝ်ၼႆႉ ႁႂ်ႈၸပ်းၵၼ်ၼႃႇ၊ သၢမ်တူဝ်ၼႆႉ ႁႂ်ႈၸပ်းၵၼ်၊ ယႃႇပေၶၢႆႉတီႈမၼ်း၊ ႁႂ်ႈမိူၼ်ၼႆလီလီၶႃႈ၊ ႁႂ်ႈမၼ်းမိူၼ်ၼႆလီလီၼႃႇ။ ပေႃးၶၢႆႉ ဢထိပ်ႉပႄႇၵေႃႈ ပိူင်ႈဢႃႈ၊ ယႃႇပေၶၢႆႉတီႈမၼ်းၼႃႇ၊ ႁႂ်ႈမိူၼ်ၼႆလီလီၶႃႈ ပေႃႈမႄႈပီႈၼွင်ႉၶဝ်။ ယဝ်ႉၵေႃႈ သိုပ်ႇၵႂႃႇထႅင်ႈ 656 ၼေႃႈ။ 656 ၼႆႉ 6 ၼႆႉ ပဵၼ်ၵူၼ်းလၵ်းလႅမ်၊ ပဵၼ်ၵူၼ်းမေႃလၢတ်ႈ မေႃဢုပ်ႇ မေႃၵပ်းသိုပ်ႇ မေႃႁႃငိုၼ်း၊ ယဝ်ႉၵေႃႈ ပဵၼ်ၵူၼ်းမီးငိုၼ်း၊ ပဵၼ်ၵူၼ်းၵျေႃႇၸႂ်သိူဝ်းၸႂ် ၼႂ်းပၢႆးမွၼ်းပိင်ႇၺႃႇတင်းသဵင်ႈ ၶဝ်ပဵၼ်တူဝ်တႄႉၵမ်းလဵဝ်၊ ယဝ်ႉၵေႃႈ ပဵၼ်တူဝ်ငိုၼ်း။ 5 သမ်ႉမီးၼႂ်းၵၢင်ၼေႃႈ၊ 5 သမ်ႉမီးၼႂ်းၵၢင်၊ 56 ၵေႃႈၸႂ်ႈ၊ 65 ၵေႃႈၸႂ်ႈ၊ 5 ယူႇၼႂ်းၵၢင်။ 5 ၼႆႉသမ်ႉ ပွင်ႇဝႃႈ မီးသတိ မီးသမႃႇထိ မီးပိင်ႇၺႃႇ။ သတိမႃး ပိင်ႇၺႃႇၵိူတ်ႇ၊ သတိမႃး ပိင်ႇၺႃႇၵိူတ်ႇ။ ပေႃးမီးသတိ ပေႃးမီးသမႃႇထိၵေႃႈ ပိင်ႇၺႃႇၵေႃႈ ၵိူတ်ႇမႃးယဝ်ႉ။ ပေႃးမီးသတိ ပိင်ႇၺႃႇၵေႃႈ ပေႃႇမႃးယဝ်ႉ။ ပေႃးမီးသတိ တၢင်းႁူႉၵေႃႈ ပေႃႇမႃးယဝ်ႉ။ ပေႃးမီးသတိ ၺၢၼ်ႇၵေႃႈ ပေႃႇမႃးယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈႁွင်ႉဝႃႈ သတိမႃး ပိင်ႇၺႃႇၵိူတ်ႇ ၼႃႇ။ ပေႃးမီးသတိ ပေႃးမီးသမႃႇထိ ပိင်ႇၺႃႇၵေႃႈ ပေႃႇမႃးၵမ်းလဵဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၽႂ်လႂ်ၸႂ်ႉတူဝ်ၼပ်ႉ 656 ပဵၼ်ၵူၼ်းၸၼ်ႉသုင်ၶႃႈ၊ ပဵၼ်ၵူၼ်းၸၼ်ႉသုင်ၼႃႇ၊ ပဵၼ်ၵူၼ်းၸၼ်ႉသုင်။ ၵူၼ်းၼႆႉ ပိူၼ်ႈတေလၢတ်ႈဝႃႈ မီးသၢမ်သႅၼ်းၼႃႇၶႃႈ။ ၵူၼ်းထမ်ႇမတႃႇ ၵူၼ်းႁဵတ်းသူၼ်ႁဵတ်းၼႃး ႁဵတ်းၵၢၼ်ၽုၵ်ႇသွမ်ႈ ပိူၼ်ႈဝႃႈ သႅၼ်းၼိုင်ႈ။ ၵူၼ်းၸၼ်ႉၵၢင် ၼႃႇ ၵူၼ်းၸၼ်ႉၵၢင် ပဵၼ်သႅၼ်းၼိုင်ႈ၊ ၵူၼ်းၸၼ်ႉသုင် ပဵၼ်သႅၼ်းၼိုင်ႈ ၼႃႇ။ တူဝ်ၼပ်ႉ 656 ပွင်ႇဝႃႈ တူဝ်ၼပ်ႉ ၵူၼ်းၸၼ်ႉၵၢင်ၶႃႈ၊ ပဵၼ်ၵူၼ်းၸၼ်ႉၵၢင်။ တၢင်းႁူႉၵေႃႈ ထၢၼ်ႈၵၢင်၊ တၢင်းမၢၵ်ႈမီးၵေႃႈ ထၢၼ်ႈၵၢင်၊ တၢင်းၶိုၼ်ႈယႂ်ႇ တၢင်းယူႇသဝ်း တၢင်းၵပ်းသိုပ်ႇၵူၼ်းၵေႃႈ ထၢၼ်ႈၵၢင်၊ ဢမ်ႇတူၵ်းတႅမ်ႇယဝ်ႉၶႃႈ။ ၵူၼ်းႁဝ်းၶႃႈ ပေႃးဝႃႈလုၵ်ႉတီႈၸၼ်ႉၵၢင်ယဝ်ႉၼႆ မၼ်းတေၶိုၼ်ႈတၢင်းၼိူဝ်ၵူၺ်း၊ မၼ်းတေၶိုၼ်ႈၸၼ်ႉသုင်ၵူၺ်း၊ မၼ်းဢမ်ႇမီးဝၼ်းလူင်းၶိုၼ်းထိုင်ၸၼ်ႉတႅမ်ႇလႆႈၶႃႈလူး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ပေႃးၽႂ်ၸႂ်ႉတူဝ်ၼပ်ႉ 656 ၵေႃႈပွင်ႇဝႃႈ သူၸဝ်ႈပဵၼ်ၵူၼ်းပၢၼ်ၵၢင် တေၶိုၼ်ႈတၢင်းၼိူဝ်ၵူၺ်းၶႃႈယဝ်ႉ ၼႃႇ။ မၼ်းဢမ်ႇမီးတႃႇတေတူၵ်းတႅမ်ႇလႆႈ မၼ်းဢမ်ႇမီး။ ၵၢၼ်တူၵ်းတႅမ်ႇ ၵၢၼ်လၢတ်ႈထိုင်ၸိုဝ်ႈပိူၼ်ႈ သႄႉပိူၼ်ႈ ၼႄးပိူၼ်ႈ ဢမ်ႇၼႃႇလူဝ်ႇပိူၼ်ႈ ယႃႉပိူၼ်ႈ ၵဝ်းပိူၼ်ႈ လူႉသုမ်းလူႉလႅဝ် မၼ်းတိုၼ်းဢမ်ႇႁဵတ်း မၼ်းတိုၼ်းဢမ်ႇပွင်လႃးလႃးယဝ်ႉ။ ပေႃးၽႂ်မီး 656 ၼႆ မၼ်းပဵၼ်ၵူၼ်းၸႂ်သုင် ၸႂ်မၼ်းမူတ်းသႂ် ႁူဝ်ၸႂ်မၼ်းၽိူၵ်ႇၸိုၼ်ႈၶၢဝ်သႂ်ယဝ်ႉ။ မၼ်းတေၶပ်းၶိုင် ၵပ်းသိုပ်ႇ ၵူၼ်းထၢၼ်ႈၸၼ်ႉမိူၼ်ၵၼ်။ ပိူၼ်ႈဝႃႈ မေႃႈတွင်း လေႃႇမေႃႈတွင်း ၼႃႇ၊ မေႃႈတွင်း လေႃႇမေႃႈတွင်း၊ မေႃႈတွင်းတင်းမေႃႈၶမ်းၵေႃႈ မၼ်းတေလေႃႇၵၼ်၊ မၼ်းဢမ်ႇၵႂႃႇလေႃႇမေႃႈလိၼ်ယဝ်ႉ ၼႃႇ။ ၼႆႉပဵၼ် 656။ ပေႃးၽႂ်ၸႂ်ႉ 656 ၵေႃႈ ပဵၼ်ၵူၼ်းၸၼ်ႉၵၢင်ယဝ်ႉၶႃႈ ၽူႈထွမ်ႇငိၼ်းႁဝ်းၶဝ်။ ၼႆႉၵေႃႈ မႃးလၢတ်ႈၼႄ တူဝ်ၼပ်ႉဢၼ်ၶႅမ်ႉဢၼ်လီ 626 ၵႃႉၶၢႆ ပဵၼ်လိၼ်ႉၶမ်း ပဵၼ်မိုဝ်းၶမ်း ၵွပ်ႈပိူဝ်ႈဝႃႈ ၶၢႆလီလိူဝ်ပိူၼ်ႈ ၵႃႉၶၢႆလီ ၵၢၼ်ၵႃႉၶၢႆ ၶိုၼ်ႈယႂ်ႇမႂ်ႇသုင် 626။ 969 ပဵၼ်ၵူၼ်းၵျေႃႇ ၸႂ်ပျေႃႇၸႂ်သိူဝ်းလႄႈ မီးငိုၼ်းမီးၶမ်း ႁႃငိုၼ်းၵျႃႉ ႁႃငိုၼ်းလႅတ်း ႁႃငိုၼ်းၶႅၼ်ႇ။ 424 ပဵၼ်ၵူၼ်းမီးတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ မီးတၢင်းၶိုၼ်ႈယႂ်ႇ ၼႂ်းၵၢၼ်ငိုၼ်း ၵၢၼ်ၵႃႉၶၢႆ ၵၢၼ်ၵပ်းသိုပ်ႇ မဵတ်ႉတႃႇလီ ဢၸုၼ်းလီ။ 656 ပဵၼ်ၵူၼ်းၸၼ်ႉၵၢင် ၼႃႇ ၶိုၼ်ႈယႂ်ႇမႂ်ႇသုင် တူဝ်တွၼ်း ၵူႈပၢႆးပၢႆး ၵူႈၸိူဝ်ႉၸိူဝ်ႉ ၼႆၶႃႈ။ မႃးတွၼ်ႈမိူဝ်ႈၼႆႉ ယဝ်ႉၵေႃႈ မီးပီႈၼွင်ႉ ၵပ်းသိုပ်ႇမႃး ႁႂ်ႈလၢတ်ႈပၼ် တူဝ်ၼပ်ႉ မီးၵူၼ်းလွၵ်ႇၵၼ်လႅၼ်ၵၼ် ယႃႇပေယုမ်ႇၶဝ်ၶႃႈ၊ ယႃႇပေယုမ်ႇၶဝ်၊ ယႃႇပေယုမ်ႇၶဝ်ၶႃႈ။ ပေႃႈသြႃႇမိူင်းလီ မီးသလႃႇ ပဵၼ်ၵဝ်ႉပဵၼ်ငဝ်ႈ ပေႃႈသြႃႇမီးၼမ်ၼႃႇ။ ပေႃႈသြႃႇလႆႈသိုပ်ႇၽူင်းၵႂႃႇထၢမ်တူၺ်းသလႃႇလူင်ႁဝ်းယဝ်ႉ လွင်ႈဝႃႈတူဝ်ၼပ်ႉ မီးၵူၼ်းၸုမ်းၼိုင်ႈ တႅမ်ႈလူင်းမႃးၼႂ်းလိၵ်ႈဝႃႈ ပေႃးၽႂ်ၸႂ်ႉ 8 သၢမ်တူဝ် ဢသၢၵ်ႈပွတ်းၸဵဝ်းတၢႆၼႆ ၵေႃႉတႅမ်ႈၼၼ်ႉၼႃႇ တေတၢႆဢွၼ်တၢင်း ၼႃႇ။ လႃႈလီႈဝႃႈ လႃႈလီႈၼႄး ၵေႃႉလႂ်မီး 1 သွင်တူဝ် တေတၢႆဢွၼ်တၢင်းၼႆ ၵူၼ်းၸိူဝ်းၼႆႉ ပဵၼ်ၵူၼ်းၸႂ်ၵူတ်ႉ၊ ၶဝ်ၵူဝ်ပိူၼ်ႈလႆႈလီၶႃႈ၊ ၶဝ်ၵူဝ်ပိူၼ်ႈၶိုၼ်ႈယႂ်ႇ။ တူဝ်ၼပ်ႉၼႆႉ မၼ်းမီးတူဝ်လႂ်ဝႃႈ ၸႂ်ႉယဝ်ႉတၢႆၼႆႉ မၼ်းမီးၶႃႈ၊ မၼ်းမီးႁဵတ်းတူဝ်။ ယဝ်ႉၵေႃႈ တူဝ်ၼပ်ႉၼႆႉ ၸႂ်ႉယဝ်ႉဢမ်ႇတၢႆၼႆၵေႃႈ မၼ်းမီးၶႃႈ၊ မၼ်းမီး၊ မၼ်းပဵၼ်သၽႃႇဝ ဢၼိၵ်ႉၸသၽေႃး။ ၵိူတ်ႇမႃးယဝ်ႉ ၸႂ်ႉၵမ် ၸွမ်းဝူတ်ႈၵၢမ်ႇ ႁဵတ်းၵုသူဝ်ႇတၢင်းလီ ၸၢတ်ႈၵွၼ်ႇႁဵတ်းဝႆႉ ၸၢတ်ႈၼႆႉၸင်ႇပဵၼ်ၼႆ ၸၢတ်ႈၼႆႉႁဵတ်းယူႇ ထုၵ်ႇလႆႈယူႇၵႃႈႁိုဝ်ၵေႃႈ မၼ်းယူႇတီႈၵုသူဝ်ႇၵူၺ်း၊ မၼ်းဢမ်ႇၵဵဝ်ႇၶွင်ႈၵၼ်တင်းတူဝ်ၼပ်ႉ ဝႃႈ တေတၢႆဝႃႈ ဢမ်ႇတၢႆဝႃႈၼႆ ဢမ်ႇၵဵဝ်ႇၶႃႈ။ တူဝ်ၼပ်ႉၼႆႉ တၢႆၵူႈတူဝ်၊ ၽႂ်လႂ်ၸႂ်ႉတူဝ်ႁင်းၵေႃႈ တၢႆမူတ်း။ တူဝ်ၼပ်ႉဢမတ ဢမ်ႇမီးဝၼ်းတၢႆဝႃႈၼၼ် မၼ်းမီး၊ တူဝ်ၼပ်ႉၸႂ်ႉဢဝ်တၢႆ ဢၼ်ဝႃႈၵေႃႈ မၼ်းမီး။ လုင်းသြႃႇလၢတ်ႈၼႄသလႃႇႁဝ်းဝႃႈ မီးၵူၼ်းတႅမ်ႈလိၵ်ႈလူင်းမႃးဝႃႈ ၸႂ်ႉ 8 သၢမ်တူဝ်ၼႆႉ ဢသၢၵ်ႈမၼ်း ဢမ်ႇယူႇႁိုင်ဝႃႈ၊ မၼ်းဝႃႈ ဢမ်ႇၸႂ်ႈ ဢမ်ႇၸႂ်ႈလႃးလႃး။ ၵူၼ်းၸိူဝ်းၼႆႉ ၶဝ်ၵူဝ်ပိူၼ်ႈၶိုၼ်ႈယႂ်ႇ၊ ၶဝ်ၵူဝ်ပိူၼ်ႈၶိုၼ်ႈယႂ်ႇ။ ၵွပ်ႈဝႃႈ ဢထိပ်ႉပႄႇတူဝ် 8 ၼႆႉ မၼ်းၶႅမ်ႉၼႃႇ ၼႃႇ။ တူဝ်ပႅတ်ႇၼႆႉ ပဵၼ်သထေး ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ် ၼႃႇ။ တူဝ်ပႅတ်ႇၼႆႉ ပွင်ႇဝႃႈ လၵ်းလႅမ် ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်။ ယႃႇပေဝႃႈ မီးသၢမ်တူဝ် မီးသီႇတူဝ်ၵေႃႈ ဢမ်ႇပဵၼ်သင်ၶႃႈ၊ ၼိုင်ႈၶႅၼ်းလီၵူၺ်း ၼႃႇ။ မီးသီႇတူဝ် ၼိုင်ႈၶႅၼ်းလီဢႃႉ။ ၸႂ်ႉၵႂႃႇၶႃႈလႃႈ။ ၵူၼ်းဢၼ်တႅမ်ႈဢွၵ်ႇမႃးၼႆႉ ၵွပ်ႈပိူဝ်ႈဝႃႈ မၼ်းၵူဝ်ဢမ်ႇထိင်းလႆႈၼႆဝႃႈ မၼ်းပဵၼ်ဢၵျူဝ်းယႃႉ မၼ်းပဵၼ်ဢၵျူဝ်းယႃႉ။ ပေႃးၵူၼ်းမိူင်းမၼ်းၵျႃႉ ပေႃးၵူၼ်းမိူင်းမၼ်းပဵၼ်သထေးၼႆ မၼ်းထိင်းယၢပ်ႇ မၼ်းဢုပ်ႉယၢပ်ႇၼႃႇ။ ၵွပ်ႈပိူဝ်ႈမၼ်းၵူဝ်ၵူၼ်းသထေးၼမ် ၵူဝ်ၵူၼ်းၶႅၼ်ႇၼမ်လႄႈ မၼ်းၸႂ်ႉဢုပၢႆး ၼႃႇ ပရိယႄႇမႃႇယႃႇ လွၵ်ႇပိူၼ်ႈ ႁႂ်ႈပိူၼ်ႈယႃႇပေၸႂ်ႉ 83 တူဝ် သီႇတူဝ် ႁႃႈတူဝ်ၼၼ်ႉၵူၺ်း ၼႃႇ ယုမ်ႇပေႃးသႃႇလႃႈ။ ၸႂ်ႉလႃႈ 83 တူဝ် သီႇတူဝ် ႁႃႈတူဝ် ၼိုင်ႈၶႅၼ်းလီဢႃႉ ၼႃႇ ၼိုင်ႈၶႅၼ်းလီ ၼိုင်ႈၶႅၼ်းလီၶႃႈ။ ပေႃးသႃႇႁၼ်ပိူၼ်ႈၸႂ်ႉ မိူဝ်ႈလဵဝ် ဢသၢၵ်ႈပိူၼ်ႈ 80 ပၢႆ ၸဝ်ႈၶွင်ႁူင်းငၢၼ်းလဵၵ်း ဢၼ်ႁဵတ်းႁိူၼ်းၼႆႉၼႃႇ ပိူၼ်ႈႁဵတ်းႁိူၼ်း ပိူၼ်ႈႁွင်ႉဝႃႈ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ လဵၵ်းသဵၼ်ႈၼႆႉၼႃႇ လဵၵ်းသဵၼ်ႈ ဢၼ်ပိူၼ်ႈႁဵတ်းၵေႃႇသၢင်ႈၼႆႉ ပဵၼ်ၸဝ်ႈၶွင်ႁူင်းငၢၼ်းၼႃႇ ပႅတ်ႇလၢႆလၢႆဢႃႉ ၼႂ်း 10 တူဝ်ၼႆႉ မီးသွင်တူဝ်လဵဝ်ၵႃႈ ဢမ်ႇၸိုဝ်ႈ ဢၼ်လိူဝ်ၼၼ်ႉၼႆႉ ပဵၼ်ပႅတ်ႇမူတ်းဢႃႉ။ ပိူၼ်ႈၸႂ်ႉမႃး ပိူၼ်ႈတွင်ႈပဵၼ်သထေးလူင် လုၵ်ႈၼွင်ႉပိူၼ်ႈမီး 500 ပၢႆ ၵူၼ်းငၢၼ်းပိူၼ်ႈ ပိူၼ်ႈတွင်ႈပဵၼ်သထေးလူင် မၼ်းမီးယေႃးၵႃႇႁင် တူဝ်လဵဝ် ဢသၢၵ်ႈ 80 ပၢႆ။ လိူဝ်သေၼႆႉဢမ်ႇၵႃး ဢၼ်လုင်းသြႃႇလႆႈႁၼ်ၼမ်ၼႃႇ ဢၼ်ပေႃႇရိသတ်းယႂ်ႇယႂ်ႇတႄႉ ဢမ်ႇလၢတ်ႈဢႃႉ ဢၼ်ၼၼ်ႉၵေႃႈ ၶဝ်ၸႂ်ႉပႅတ်ႇလၢႆလၢႆၶႃႈ ၼႃႇ။ ၵွပ်ႈပိူဝ်ႈၼၼ်လႄႈ တူဝ်ပႅတ်ႇၼမ်တၢႆဝႃႈၼႆၼႆႉ ဢမ်ႇၸႂ်ႈလႃးလႃး။ ၵူၼ်းဢၼ်တႅမ်ႈဢွၵ်ႇမႃးၼၼ်ႉ မၼ်းပဵၼ်ဢၵျူဝ်းယႃႉ မၼ်းပဵၼ်ဢၵျူဝ်းယႃႉ မၼ်းၵူဝ်ၵူၼ်းမိူင်း မၼ်းပဵၼ်သထေး ၵေႃႈလႄႈ မၼ်းလွၵ်ႇပိူၼ်ႈ ႁႂ်ႈပိူၼ်ႈယႃႇပေၸႂ်ႉပႅတ်ႇ။ ၵွပ်ႈဝႃႈ တူဝ်ပႅတ်ႇၼႆႉ ႁတ်းႁၢၼ် လႅတ်းသႅဝ်း ပဵၼ်သထေး မၢၵ်ႈမီး ဢမ်ႇၵူဝ်ၽႂ်ၼႆ ဢထိပ်ႉပႄႇၶႅမ်ႉၼႃႇလႄႈ ၶဝ်ၸင်ႇလွၵ်ႇဝႃႈ ယႃႇပေၸႂ်ႉ ပေႃးၸႂ်ႉၼႆ ၸဝ်ႈတၢႆၼႆ မၼ်းတၢႆၶႃႈ မၼ်းတၢႆလႃးလႃးၶႃႈ။ ယူႇလီၵိၼ်ဝၢၼ် ၼႃႇ မီးငိုၼ်းမီးၶမ်း ၵၢၼ်မၢၵ်ႈမီးလီၵၼ်ၶႃႈ။ ၵမ်းၼႆႉ မၼ်းတႅမ်ႈထႅင်ႈတူဝ် တႅမ်ႈထႅင်ႈသွင်ထႅဝ်ဝႃႈ ပေႃးၽႂ်မီးၼိုင်ႈ သွင်တူဝ်ၸပ်းၵၼ် ၼိုင်ႈ သွင်တူဝ်ၸပ်းၵၼ်ၵေႃႈတၢႆဝႃႈ မၼ်းၸႂ်ႈ ဢမ်ႇၸႂ်ႈၶႃႈ။ မၼ်းတူဝ်ၼပ်ႉဢမ်ႇတၢႆ ယဝ်ႉၵေႃႈ တူဝ်ၼပ်ႉတိုၼ်းတၢႆၵူႈတူဝ် တွင်းဝႆႉၶႃႈလႃႈ။ ၽႂ်လႂ်ၸႂ်ႉတူဝ်ၼပ်ႉႁင်ၵေႃႈယဝ်ႉ ပေႃးထိုင်ၶိင်ႇတၢႆၵေႃႈ မၼ်းၵေႃႈတၢႆၵူႈၵေႃႉၼၼ်ႉလႄႈ ၵူၼ်းႁဝ်း။ ၵိူတ်ႇ ၵႄႇ ၸဵပ်း တၢႆၼႆႉ မၼ်းပဵၼ်သၽေႃးတြႃး ၽြႃးပဵၼ်ၸဝ်ႈႁေႃးဝႆႉ။ ၵိူတ်ႇ ၵႄႇ ၸဵပ်း တၢႆၼႆႉ မၼ်းလွတ်ႈၽႂ်။ ၸႂ်ႉတူဝ်ၼပ်ႉဢၼ်လႂ်ဢမ်ႇတၢႆၼႆႉ မၼ်းမီးလူး။ ယဝ်ႉၵေႃႈ ၶဝ်မႃးတႅမ်ႈလွၵ်ႇပိူၼ်ႈဝႃႈ ပေႃးၸႂ်ႉၼိုင်ႈ သွင်တူဝ်ၸပ်းၵၼ်တၢႆ ဢမ်ႇတၢႆ။ လုင်းသြႃႇႁၼ်ပိူၼ်ႈၸႂ်ႉၼမ်ၼႃႇ ၼိုင်ႈ သွင်တူဝ် ၼိုင်ႈ သွင်တူဝ်ၵေႃႈယဝ်ႉ ၼိုင်ႈ သၢမ်တူဝ်ၵေႃႈယဝ်ႉ မၼ်းဢမ်ႇတၢႆ။ ယႃႇပေယုမ်ႇၶဝ်။ မၼ်းပဵၼ်ၵႂၢမ်းလၢတ်ႈလွၵ်ႇပိူၼ်ႈ ႁႂ်ႈပိူၼ်ႈၵူဝ် ႁႂ်ႈပိူၼ်ႈသူၼ်ၸႂ်ၶဝ် ၼႃႇ ႁႂ်ႈပိူၼ်ႈသူၼ်ၸႂ်ၶဝ်လႄႈ ယဝ်ႉၵေႃႈ ၶဝ်လွၵ်ႇပိူၼ်ႈ။ ဢထိပ်ႉပႄႇမၼ်းပွင်ႇဝႃႈ တူဝ်ၼိုင်ႈၼႆႉၼႃႇ တူဝ်ၼိုင်ႈၼႆႉ ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ် ပဵၼ်ၽူႈမီးသၢႆလႅင်း မိူၼ်ၼင်ႇတႃဝၼ်းၶႃႈ မိူၼ်ၼင်ႇပေႃႈၸဝ်ႈၵျေးၸူး မိူၼ်ၼင်ႇတႃဝၼ်း မိူၼ်ၼင်ႇၽူႈၼမ်းသုင်သုတ်း ၸိူဝ်းၼႆႉ ပိူၼ်ႈႁွင်ႉဝႃႈ တူဝ်ၼိုင်ႈၶႃႈ ၼႃႇ။ ပဵၼ်သင်ၶႃႈ ပဵၼ်သင် ၸႂ်ႉလႆႈၶႃႈ ၸႂ်ႉတူဝ်ၼိုင်ႈလၢႆတူဝ်ၵေႃႈလႆႈ ၼႃႇ တူဝ်ၼိုင်ႈလၢႆတူဝ်ၵေႃႈၸႂ်ႉလႆႈ တူဝ်ပႅတ်ႇလၢႆတူဝ်ၵေႃႈၸႂ်ႉလႆႈ ၼႃႇ။ ပေႃးၸႃႉတေယူႇတီႈၼႆႈ လၢတ်ႈပၼ်ႁႅင်းၸႂ်သူၸဝ်ႈ တဵမ်ပၢၵ်ႇတဵမ်ၵမ်း ၸႂ်ႉလႆႈၶႃႈ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းလႆႈ ပဵၼ်သထေးလႆႈ။ ၵူၺ်းၵႃႈ လုင်းသြႃႇတေလၢတ်ႈၼႄ ဢထိပ်ႉပႄႇဝႃႈ ပေႃးၸႂ်ႉတူဝ်ၼပ်ႉသုၼ်ၼႆႉတႄႉ ပဵၼ်ယေႃးၵႃႇ ဢၼ်ၼႆႉတႄႉ ပိူၼ်ႈဝႃႈၵူႈတီႈၼႃႇ။ သုၼ်ၼႆႉတႄႉ ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃးသုၼ်ၼႆႉ ပေႃးၼမ်ၼႆႉ ပဵၼ်ယေႃးၵႃႇ။ ယေႃးၵႃႇၼႆႉ သူၸဝ်ႈၵေႃႈႁူႉဝႃႈ ယေႃးၵႃႇတၢင်းပဵၼ်ၼႆႉ ဢမ်ႇလီၼႃႇၼေႃႈ။ ပေႃးမီးသုၼ်ၼမ်ၼႆႉ ပဵၼ်ယေႃးၵႃႇ ဢၼ်ၼၼ်ႉတႄႉ တၢင်ႇလၢတ်ႈပၼ် တၢင်ႇပျႃးၼႄပၼ် လူၺ်ႈတေႃႇၼႃႈ ၸဝ်ႈ ဢၼ်ထွတ်ႈဢၼ်မျၢတ်ႈတင်းသဵင်ႈၶႃႈၼေႃႈ။ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ သြႃႇသမႃး ၸဝ်ႈၵျေးၸူး ပေႃႈမႄႈၸဝ်ႈၵျေးၸူး ၶူးဝႃးၸၼ် သြႃႇ တူဝ်ၼပ်ႉတင်းသဵင်ႈၶႃႈၼေႃႈ။ ၸွမ်းၼင်ႇၵျၢမ်းမီးမႃး သြႃႇႁဝ်းၵေႃႈသွၼ်မႃးဝႃႈ တူဝ်ၼပ်ႉၼႆႉတႄႉ ပေႃးသုၼ်ၼမ်တႄႉ ဢမ်ႇလႆႈ ပဵၼ်ယေႃးၵႃႇ။ သုၼ်ႁႂ်ႈမီးတူဝ်လဵဝ်ၵူၺ်း ၼႆတႄႉ ၼႂ်းၵျၢမ်းဢီႇၵျိပ်ႉၵေႃႈယဝ်ႉ ၼႂ်းလိၵ်ႈ ၼႂ်း ပိူၼ်ႈႁွင်ႉဝႃႈ ဝၼ်းတူၵ်းၼႃႇ ဢူးရေႃးပၵေႃႈယဝ်ႉ ဢမေႇရိၵၢၼ်ႇၵေႃႈယဝ်ႉ ဢင်းၵိတ်ႉၵေႃႈယဝ်ႉ ၶႄႇၵေႃႈယဝ်ႉ ထႆးၵေႃႈယဝ်ႉ ၼႃႇ ပိူၼ်ႈတိုၼ်းဝႃႈ သုၼ်ၼႆႉတႄႉ ႁႂ်ႈမီးတူဝ်လဵဝ်ၵူၺ်းၼႆ ဝႃႈၵူႈမိူင်းၶႃႈ။ သုၼ်ၼႆႉတႄႉ ပဵၼ်ယေႃးၵႃႇၼႆ လႆႈဝႃႈတႄႉ။ ဢၼ်ၼႆႉတႄႉ ၶႃႈႁဝ်းၶဝ် ဢၢၼ်ႇလိၵ်ႈၼမ်ၼႃႇ ဢမ်ႇၸႂ်ႈဝႃႈ ဢၢၼ်ႇလိၵ်ႈထႆးမဵဝ်းလဵဝ်ၵူၺ်း လိၵ်ႈတၢင်ႇမဵဝ်းၵေႃႈဢၢၼ်ႇ ၼႃႇ။ သုၼ်ၼႆႉ ႁႂ်ႈမီးတူဝ်လဵဝ် ဢၼ်ၼႆႉတႄႉ ၸႂ်ႈတႄႉၶႃႈ ပဵၼ်ယေႃးၵႃႇ။ ၵူၺ်းၵႃႈ တူဝ်ၼပ်ႉၼႆႉ ၶႂ်ႈၸႂ်ႉတူဝ်ႁိုင်ၵေႃႈၸႂ်ႉလႃႈ မၼ်းပဵၼ်ယေႃးၵႃႇၶႃႈ။ မၼ်းၸႂ်ႈဝႃႈ ၸႂ်ႉဢသၢၵ်ႈပွတ်းၼႆတႄႉ မၼ်းမီးႁႃႉ ၼႃႇ။ တူဝ်ၼိုင်ႈ ပဵၼ်တႃဝၼ်း၊ တူဝ်သွင် ပဵၼ်လိူၼ်၊ တူဝ်သၢမ် ၵႅၼ်ႇၶႅင် ႁႅင်းတူဝ်ႁႅင်းၸႂ်ၵႅၼ်ႇၶႅင်၊ တူဝ်သီႇ မေႃလၢတ်ႈမေႃၸႃ၊ တူဝ်ႁႃႈ မီးသတိပိင်ႇၺႃႇ၊ တူဝ်ႁူၵ်း မီးငိုၼ်း ၸႂ်ၵျေႃႇၸႂ်သိူဝ်း၊ တူဝ်ၸဵတ်း ပဵၼ်ၵူၼ်းၵႆႉ၊ တူဝ်ပႅတ်ႇ ပဵၼ်သထေး ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ်၊ တူဝ်ၵဝ်ႈ လီၵူႈမဵဝ်း ၼႆၶႃႈၼႃႇ။ ဢထိပ်ႉပႄႇ ၼႃႇ လီၵူႈမဵဝ်း တူဝ်ၵဝ်ႈၼႆႉ။ ပေႃးၸိူင်ႉၼၼ်ၵေႃႈ သူၸဝ်ႈၸႂ်ႉၵႂႃႇလႃႈ ၼိုင်ႈၼမ်ၼိုင်ႈလီဢႃႈ ဢီႈသင်ၵေႃႈယဝ်ႉ ၼႃႇ မၼ်းယူႇတီႈ ဢထိပ်ႉပႄႇမၼ်းၼၼ်ႉၼႃႇ ၼႃႇ ဢထိပ်ႉပႄႇမၼ်းၼႃႇ။ တူဝ်ၼိုင်ႈ ပွင်ႇဝႃႈတႃဝၼ်း၊ တူဝ်သွင် ပွင်ႇဝႃႈလိူၼ် မိူၼ်ၼင်ႇမႄႈ ၸႂ်ဢူၼ်ႈၸႂ်ဢွၼ်ႇ ၸႂ်လီ ၼႃႇ။ မႄႈၼႃႇ မႄႈႁဝ်းၼႆႉ ၸႂ်လီၼႃႇ၊ မႄႈႁဝ်းၵေႃႈပဵၼ်မႄႈႁဝ်းၵူႈၵေႃႉ ၼႃႇ။ ပေႃႈႁဝ်းပဵၼ်ၵူၼ်းႁႃလဵင်ႉ မႄႈႁဝ်းပဵၼ်ၵူၼ်းလဵင်ႉႁဝ်းယႂ်ႇ။ ၵွပ်ႈဝႃႈ မႄႈဢၼ်ဝႃႈ မၼ်းတိုၼ်းမီးၸႂ်ဢူၼ်ႈဢွၼ်ႇ ႁၵ်ႉလုၵ်ႈလၢင်း လုမ်းလႃးလုၵ်ႈလၢင်း သင်ႇသွၼ်လုၵ်ႈလၢင်း မႄႈၼႆႉၼႃႇ မၼ်းမီး ၸႂ်ဢူၼ်ႈၸႂ်ဢွၼ်ႇၸႃႉ။ ၼိုင်ႈ ပဵၼ်တႃဝၼ်း၊ သွင် ပဵၼ်မႄႈ ပဵၼ်လိူၼ် ပဵၼ်ၽူႈယိင်း၊ သၢမ် တူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင်၊ သီႇ မေႃလၢတ်ႈမေႃၸႃ မေႃၵပ်းသိုပ်ႇ၊ ႁႃႈ မီးသတိပိင်ႇၺႃႇ၊ ႁူၵ်း မီးၵျေႃႇသိူဝ်းလႄႈ မီးငိုၼ်း၊ ၸဵတ်း ပဵၼ်ၵူၼ်းၵႆႉ၊ ပႅတ်ႇ ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ် လႄႈ ပဵၼ်သထေး၊ ၵဝ်ႈ လီၵူႈမဵဝ်း၊ သုၼ် ပဵၼ်ယေႃးၵႃႇ။ တွင်းဝႆႉၶႃႈလႃႈ။ သုၼ်ၼႆႉ ပဵၼ်ယေႃးၵႃႇ။ သုၼ်ၼႆႉ ယႃႇပေႁႂ်ႈမီးၼမ်ၼႃႇ၊ ႁႂ်ႈမီးဢၼ်လဵဝ်ၵူၺ်း။ သုၼ်ၼႆႉ ပဵၼ်ယေႃးၵႃႇ။ သြႃႇမၢင်ၵေႃႉဝႃႈ ပဵၼ်ႁူးလဝ် သုၼ်ၼႆႉ ႁူးပွင်ႇ ၼမ်ၼႃႇ။ ဢၼ်ပိူၼ်ႈတႅမ်ႈဝႃႈ သုၼ်ၼႆႉတႄႉ ယႃႇပေၸႂ်ႉၼႆတႄႉ မီးၼႂ်းၵျၢမ်း ၵူၼ်းၶိုၼ်ႈယႂ်ႇၶဝ် မိူင်းႁွင်ႇၵွင်ႇၶဝ် မိူင်းသိင်ႇၵပူဝ်ႇၶဝ် ဢၼ်ပဵၼ်မိူင်းၶိုၼ်ႈပၢႆးမၢၵ်ႈမီးလီ ပိူၼ်ႈၵေႃႈတႅမ်ႈမိူၼ်ၼၼ်ၶႃႈ။ သုၼ်ၼႆႉ ႁႂ်ႈမီးတူဝ်လဵဝ်ၼၼ်ႉၼႃႇ။ ယဝ်ႉ ပေႃႈမႄႈပီႈၼွင်ႉၶဝ်ၶႃႈ ၵႃႈၼႆႉၶႃႈၼေႃႈ ၶႅမ်ႉလႅပ်ႈဢေႃႈၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶမ်ၸႂ်ၸိူင်ႉႁိုဝ်ၵေႃႈ တႅမ်ႈမႃး ၶႃႈၵေႃႈတေဢွၵ်ႇမႃးတူၺ်းပၼ်ထႅင်ႈၼေႃႈ။ ဢၼ်ၼႆႉမီးသုၼ်ၼမ် ဢဝ်ပႅတ်ႈႁႂ်ႈၼႃႇ။ ၵေႃႈဝႃႈသုၼ်ၼမ် 087 788 0880 829 ၼႃႇ။ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးသုၼ်ၼမ်ၼႆႉ ပဵၼ်ယေႃးၵႃႇ ၼႃႇ။ သုၼ်ႁႂ်ႈမီးတူဝ်လဵဝ်ၵူၺ်း၊ ႁႂ်ႈမီးသုၼ်တူဝ်လဵဝ်ၵူၺ်းၶႃႈ။ ၶႅမ်ႉလႅပ်ႈၶႃႈၼေႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း ယွၼ်းႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၵူႈၵေႃႉၵူႈၵူၼ်း ႁႂ်ႈမီးဢႃႇယုယိုၼ်းယၢဝ်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။